ၸၢတ်ႈၼႆႉ ပီႈမႃးတုၵ်ႉၶၶၢၼ်ၸႂ် ပီႈၼႆႉဝၼ်းၼႃႈၵႃႈ ပဵၼ်မႃးထူပ်းၺႃးတီႈၼေႃႈ လွင်ႈတုၵ်ႉၶယၢပ်ႇမႆႈဢမ်ႇမူၼ်ႈ ၸိၵ်းတူဝ်ၼမ်သႃႇ ၼႃႇၸႂ်တႄႉၶွင်ပေႃးၸၢႆး ပီႈဢေႃႈတႄႉသၼ်ႇထေႇဢေႃႈ ၵိူတ်ႇတွၵ်ႇထုင်ႉမိူင်းလွႆ။ ဢွႆးယၢၼ်ဢေႃႈ ၽႂ်လႃႇ တေလႆႈၶွႆႈယွင်ႈဢႃႇမႃႇ တေၼေႃႈ ၸိူင်ႉႁဝ်းၼႆႉဢေႃႈ ၵူႈဝၼ်းၼႃႈ ၵူႈၶိုၼ်းၼႃႈ ႁူႉတိုၼ်းၼႃႈဝႃႈ သဝ်းဝႃႈ တီႈၸွမ်းမႃး တွင်ႉလွႆတပ်ႉမႃးယၢၼ်ၼႃႈ ၵူႈဝၼ်းတေၼေႃႈ တုၵ်ႉၶေႃးမႆႈပၼ် ၵူႈဝၼ်းႁူႉငိၼ်းသဵင် သဵင်တွင်ႉလေႃး ဢေႃႈဢိုဝ် ၼူၵ်ႉၵိုဝ်ႇ ဢွၼ်ႇမိၼ်ၽၢပ်ႇၸွမ်းမႃးၵွင်ႈ။ ဢွႆးယႃႇၼေႃႈ လွင်ႈမုင်ႈမွင်း ၸိူင်ႉႁိုဝ်ၼိုင်ႈၼႆၵေႃႈ ၸွၼ်ႈၵွမ်ႈပေႃႈလႄႈ ပဵၼ်လွင်ႈဢူႈဢႃႈ ပၢတ်ႇၵျႃႇပႃႇ ယူႇဢမ်ႇသႃႇသေၵေႃႈ သဝ်းဝႃႈ ႁူမ်ႈမႃးၽွႆႈ မႆႈႁုင်ၵၢင်မုင်ႈ တပ်ႉပႃႇၵေႃႈ လွမ်ပျေႃႇၸွမ်း ဢႃႇ ၼူၵ်ႉၸွမ်းၼူ ၼႆ ၼႆၼေႃႈ။ ဢေႃႈ ၽဝမိူင်းလွႆ ဢၼ်ဝႃႈၼႆႉ ၽူႈၵႃႈလႆႈတုၵ်ႉၶယၢပ်ႇယၢပ်ႇၶၢၼ်ၸႂ်သေလႄႈ ႁဵတ်းၵိၼ်ႁႃၵိၼ်လဵင်ႉတွင်ႉ ၵူႈမိူဝ်ႈၵူႈဝၼ်း ၸိူင်ႉၼႆယူႇယဝ်ႉ။ ၸင်ႇဝႃႈပဵၼ်ၼႆယဝ်ႉၼေႃႈ ဢမဵဝ်းၵူၼ်းၽၢၼ် ၶၢၼ်ၸႂ်ၵွတ်ႇၼႃႈငိုၼ်း သဝ်းဝႃႈၸွမ်းမႃးတေႃႇဝိုၼ်းလူင်ၼႃႈ တုၵ်ႉၶၵႃႈႁိုဝ်ၵႃႈႁိုဝ်ၵေႃႈ ၵႃႈတေလႆႈႁႃၵိၼ်ၼႃႈ ၸွမ်းမႃးလွႆ ၵွႆပဵၼ်တၢင်းၶဵၼ်ၵိၼ် ၸႂ်ဝၼ်းၼႃႈၵႃႈ သုတ်းတီႈပဵၼ်မႃးယဝ်ႉၸၢႆး ပီႈႁဝ်းၸၢင်ႈႁဵတ်းၼႃႈ ၸင်ႇႁိုဝ်ၼိုင်ႈဢွၵ်ႇၶႃႈ ၼႃႈၸႂ်တႄႉၼေႃႈ ၼေႃႈႁဝ်းယူႇသဝ်းထုင်ႉမိူင်းလွႆ။ ဢွႆးဢႃႇၼေႃႈ ၵွႆလႆႈႁဵတ်းၼႃး သႂ်ႇၵိၼ်ၼႃး ႁႆႈဢႃႇ မၢင်ဢႃႇ ပွၵ်ႈဢႃႇ ပႆလႆႈၽၼ်းၼႃး ၶႄၽိုၼ်းၼႃး ၵိုတ်းပွတ်း မၢတ်ႈတုမ်ႇယဝ်ႉသေလႄႈ ထၢမ်ဢႃႇ ၶဝ်မဵဝ်းၶဝ်ဝဵင်းဢႃႇ ယၵ်ႉယႅင်းဢႃႇ ပႃးတူၺ်းဢႃႇ ပိူၼ်ႈဢေႇၵေႃႈ ႁိုဝ်သမ်ႉၸူမ်းမႃး သိုဝ်ႉၸူမ်းမႃးလၢတ်ႈ ၶဝ်မၢတ်ႈၽိုၼ်း ပီတႆးဢႃႇ ၼွၵ်ႈႁဝ်း ပေႃးဢၢပ်ႈတၢမ်ၽႆး။ ၸင်ႇဝႃႈၼႆၼႆႉ ယူႇၵႃႈၵိၼ်ၼႃႈၵႃႈ ယူႇၵႃႈၵိၼ်ၼႃႈၵႃႈ မၢင်ပွၵ်ႈၵေႃႈ တုၵ်ႉၶၸွမ်းဢၼ်တေႃႇ တွင်ႇၵႃႈပႃႇလွႆလႃႇႁႃႉ ပႃႇႁွႆဢႃႇ တူၺ်းဢႃႇ ယႂ်ႇယုင်ႈဢႃႇ ပေႃးၸွမ်းမႃးတပ်ႉ မၼ်းဢၢပ်ႈႁဝ်းတီႈၼင်ႇ ၵွၼ်ႇလူင်ၼေႃႈ ႁႃၵေႃႉလႂ်ၵေႃႉလႂ်ၵေႃႈ ဢမ်ႇလႆႈမီးပီႈမီးၼွင်ႉၽႂ်ၵေႃႈ ပေႃးမဝ်ႇႁိုဝ်ၶဝ်မႃးၸႂ်။ ဢေႃႈ ဢမဵဝ်းၵူၼ်းၽၢၼ်ဝႃႈၼႆ ႁႃပီႈၼွင်ႉႁွင်ႉႁႃသေလႄႈ ၶဝ်ႈမႃးသူႇၸႂ်ဢၼ်ဝၼ်းၵေႃႈ ဢမ်ႇမီးတႄႉၼေႃႈ။ ဢွႆးဢႃႇၼေႃႈ ၵိၼ်ၼႃႈတုၵ်ႉမဝ်းယွၼ်ႇၼႃႈ ၸႂ်ၼႆႉမိူၼ်ယိူင်ႈဢႃႇ ၽႆးဢႃႇ မႆႈႁုမ်ႇဢႃႇ ၵူႈဝၼ်းၼႃႈၵူႈၶိုၼ်း ၽူႈတိုၼ်းဝႃႈ တေၸၢင်ႈႁဵတ်းၼႃႈ ၸိူင်ႉႁိုဝ်ၼိုင်ႈ ၸိုင်ႁႂ်ႈပေႃးမူၼ်ႈပေႃးပျေႃႇ ၸွၼ်ႈၵွမ်ႈပေႃးလႆႈသဝ်းယူႇသေႃး ၸွမ်းမႃးပဵမ်ႇႁၢဝ်လွႆ ဢၼ်ၼႆႉ ဢၼ်ၼႆႉၼေႃႈ။ ၸင်ႇဝႃႈၼႆၼႆႉ မၼ်းၸင်ႇပဵၼ်ၼႆယဝ်ႉၼေႃႈ၊ မၼ်းၸင်ႇပဵၼ်ၼႆယဝ်ႉၼေႃႈ။ ၵွပ်ႈပိူဝ်ႈၽဝပီႈႁဝ်း တူၵ်းမႃးမိူင်းလွႆၼႃႇ ပီႈၼေႃႈ တုၵ်ႉၶသုတ်းၼႃႇၵွႆးဢႃႈ။ ယၢၵ်ႈတူၺ်းဢႃႈ ႁိူၼ်းၼႃႈယေး၊ ယၢၵ်ႈတူၺ်းႁိူၼ်းၼႃႈယေး၊ ၽႂ်တေႁိုဝ်တေၶႂ်ႈမႃးပွင်ဢႃႈၼေႃႈ။ ႁႃးလူဝ်ႇဢၢပ်ႈတီႈၺႃးၽေး ပဵၼ်ၸီႉတႄႉတူၺ်းၵေႃႈ ႁိူၼ်းတုၵ်ႉႁိူၼ်းယၢၵ်ႈယွၵ်ႇပွင်ႇ မဵဝ်းၸိူင်ႉႁိုဝ်ၵေႃႈ ၶွင်ပိူၼ်ႈၸၢႆးပီႈႁႃၶဝ် ငိုၼ်းၵေႃႈပႆဢွင်ႇ ႁဵတ်းသႂ်ႇသုၼ်ႇႁႂ်ႈၸွမ်းတပ်ႉတွင်ႉယႃႈ ပႃႇၵေႃႈၵႄႇၼႆၵေႃႈ ၸွၼ်ႈၵွမ်ႈပေႃးလႆႈဢဝ်လဵင်ႉႁဵဝ်ႈ ၸႂ်ၼေႃႈ။ ဢွႆးဢႃႈၼေႃႈ ပဵၼ်ၸိူင်ႉၼႆႁွႆး ဢေႃႈၼေႃႈ ပဵၼ်ၸိူင်ႉၼႆႁွႆး ဢွႆး ပိူၼ်ႈမီး ပိူၼ်ႈမၢၵ်ႈ ပိူၼ်ႈမီး ပိူၼ်ႈပဵၼ်သထေးၼႆဢေႃႈ ၼေႃႈ ပိူၼ်ႈႁိုဝ်ယၢၵ်ႈတူၺ်းၸႃႉႁဝ်း သဝ်းသႃႇသၢင်ႈပွတ်း တွင်ႉလွႆၵၢပ်ႇၵုင်းသၼ်း လႆႈတၢင်းယၢပ်ႇၽိုတ်ႇတုၵ်ႉၶၵႃႈႁိုဝ်ၼႆၵေႃႈ ပီႈၼွင်ႉသထေးၶဝ်ၵေႃႈ သမ်ႉမႃးလႄႇမႃးႁွၵ်ႈ ၵႃႈလႆႈပဵၼ်တၢင်းယၢပ်ႇၶၼ်ၸႂ်တႄႉ။ ဢေႃႈ ၼေႃႈ ဝၼ်းလႄႈၶိုၼ်း ဢေႃႈ ၼေႃႈ ဝၼ်းလႄႈၶိုၼ်း ႁူႉတိုၼ်းၼႃႇဝႃႈ ဢမ်ႇပျေႃႇ သေၵေႃႈသဝ်း မႆႈသေႃး မွင်တႄႉမွင်ဝႃႈ မွင်လႆႈမီး ဢုၵ်ႉၸႃႇမၢၼ်ႇ ငိုၼ်းၼႃႇလႄႈၶမ်း ၼမ်ယူႇ ဢၼ်ၼႆႉ ဢၼ်ၼၼ်ႉၼေႃႈ။ သင်ဝႃႈၼႆၼႆႉ ပဵၼ်ႁိုဝ်ၵေႃႈ ၵႃႈတေလႆႈတိုဝ်ႉသဝ်း ၸွမ်းဢၼ်ၵုင်ႇပဝ်ႇလွႆႁိၼ်ယဝ်ႉ ပီႈၼႃႈ ၵိၼ်ဢႃႇၸွမ်းလွႆသၼ် တုၵ်ႉၶႁဵတ်းၼၼ် ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈႁႃငိုၼ်းၼၢၼ်းမၢၼ်ႇၼႃႇ ပီႈၼွင်ႉ။ ၵွပ်ႈပိူဝ်ႈၵိူတ်ႇမႃး ၶဝ်ပဵၼ်ၵူၼ်းမီး ၵူၼ်းႁဵတ်းၵိၼ်ဢႃႇၵၢၼ် ၸွမ်းလွႆၶီႇတၼုင်ႇမႃးဝႃႈ ႁဝ်းဝႃႈသဝ်းၵေႃႈ ၸွမ်းၵမ်ႇပေႃးလႆႈၼႄ ဝူတ်ႈၼႄၵၢမ်ႇ ဝူတ်ႈထုၵ်ႇၶၢမ်ႇၼႆၼေႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ ၸွမ်းပိုင်ႈၸိူဝ်းပိူၼ်ႈ ၵူၼ်းမၢၵ်ႈမီးပိၵ်ႉၸေး ၶိူင်ႈၼႆႉၵေႃႈ ၽွမ်ႉၸွမ်းၶဝ်ႈမႃးႁၼ်လွင်ႈ တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း လွင်ႈမဵဝ်းၸိူင်ႉႁိုဝ်ဝႃႈၼႆၵေႃႈ ၶွင်ပိူဝ်ႈပိုၼ်းပီႈတႆးၼွၵ်ႈႁဝ်း ထုၵ်ႇပဵၼ်မႃးယဝ်ႉ ပဵၼ်မႃး ၺႃးမႅၼ်ႈထူပ်းယဝ်ႉႁေႃႈ ၵႃႈတေလႆႈၶၢမ်ႇတၢမ်ႇ ၺႃးမႅၼ်ႈထူပ်းယဝ်ႉႁေႃႈ ၵေႃႈလူဝ်ႇၶၢမ်ႇ သဝ်းဢႃႇႁူၺ်ႇ သဝ်းႁူမ်ၸွမ်းႁူၺ်ႇၽူၺ်ႇ ၼႃႇၼႆယဝ်ႉ ၼႆယဝ်ႉၼေႃႈ။ ၵၢၼ်ဢမ်ႇမီးၵေႃႈႁႃ ငိုၼ်းဢမ်ႇမႃးၵေႃႈၵျၢမ်ႇ ၵၢၼ်လီလူဝ်ႇမေႃၵျၢမ်ႇ ၵၢမ်ႇလီလူဝ်ႇမေႃပွင် ၵၢၼ်မိူဝ်ႈၵူႈလၢႆဢၼ် ပိူၼ်ႈဢမ်ႇႁၼ်ၵေႃႈ ယႃႇပေၵျၢမ်ႇ ၵၢၼ်လိူင်ႈၵူႈလၢႆလွင်ႈ ပိူၼ်ႈယွင်ႈၵေႃႈ ယႃႇပေလႆႈႁဵတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မဝ်ႇၵႃး ၵဵဝ်ႇၸၵ်း ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးပေႃး မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈပၼ်လၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး တၢင်းဝူၼ်ႉ တၢင်းႁဵတ်း တၢင်းသၢင်ႈပွင် တၢင်းယူႇလီ တၢင်းမၢၵ်ႈမီး တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းႁတ်းႁၢၼ်ပွင်ၵၢၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်ႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈဝႃးဝၼ်းႁၵ်ႉၵၼ် မိူဝ်ႈၼႆႉဝၼ်းၽၢတ်ႇၵၼ် ဢၼ်ဝႃႈႁူဝ်ၸႂ်မႂ်းၶႃႈ သွင်ၵေႃႉၼႆႉပဵၼ်ၽႂ် ၸၢႆးလႆႈမႆႈၸႂ်။ ဢၼ်ၵႂၢမ်းၵူၼ်းထဝ်ႈဝႃႈ ပႃႇၸူမ်းၼမ်မႂ်းၼႆႉ ၶႂ်ႈပၼ်သူႁၼ်ႁူႉၸွမ်း ၵႂၢမ်းသွင်ၵေႃႉၼႆႉမႅၼ်ႈၽႂ် ၽူႈပူၼ်ႉၼႂ်းၸႂ် ၽႂ်တေမီးလွင်ႈယၢပ်ႇၸႂ် ၽႂ်သမ်ႉႁဵတ်းလႆႈတေႃႇၽႂ် တီႈလႆႈဢိမ်ႇၸႂ်ဢိမ်ႇၶေႃး သမ်ႉပေႃးငဝ်းတႃႇသေႇ တေယၢမ်ႈလွင်ႈလၢတ်ႈဝႃႈ တႃဝၼ်းတူၵ်း လိူၼ်ၶိုၼ်ႈမွၵ်ႇ ယွၵ်ႇၸႂ်ပီႈမဝ်းလၢႆလၢႆ ဢမ်ႇႁိုင်ၼွင်ႉပေႃးပၢႆႈ ဝၢႆးၼႃႈတႄႉႁဝ်း ၵမ်းလႂ်ပီႈဢမ်ႇလီ။ မိူဝ်ႈဝႃးလႆႈယုမ်ႇၶူဝ် မိူဝ်ႈၼႆႉႁႂ်ႈၵွတ်ႇႁူဝ် ပၢႆသေၵူဝ်ၵူဝ်ၺႃး ၼၢင်းမႄႈႁၢင်ႈသဵၼ်ႈၸႂ်ပျူဝ်ႇ လိူၵ်ႈလိူၵ်ႈလႆႈႁၼ် မုင်ႈမွင်းတွင်းတႃဢၼ် ႁဝ်းၵႆႉၼွၼ်းမႄႈၽၼ် ယူႇဝႃႈၶုၼ်ၽီႁႂ်ႈမႃး ႁႂ်ႈႁႃလႆႈႁၵ်ႉၵၼ် မႃးႁႂ်ႈလႆႈႁူပ်ႉၵၼ် မိူဝ်ႈလဵဝ်မီးလွင်ႈယၢပ်ႇၸႂ် ၽႂ်သမ်ႉႁဵတ်းလႆႈတေႃႇၽႂ် တီႈလႆႈဢိမ်ႇၸႂ်ဢိမ်ႇၶေႃး သမ်ႉပေႃးငဝ်းတႃႇသေႇ တေယၢမ်ႈလွင်ႈလၢတ်ႈဝႃႈ တႃဝၼ်းတူၵ်း လိူၼ်ၶိုၼ်ႈမွၵ်ႇ ယွၵ်ႇၸႂ်ပီႈမဝ်းလၢႆလၢႆ ဢမ်ႇႁိုင်ၼွင်ႉပေႃးပၢႆႈ ဝၢႆးၼႃႈ ၵူၼ်းထဝ်ႈဝႃႈ ပႃးထူမ်ၼမ်ႉမႂ်ႇၼႆ။ ၶႂ်ႈပၼ်သူႁၼ်ႁူႉၸွမ်း ၵႂၢမ်းသွင်ၶေႃႈၼႆႉ မႅၼ်ႈၽႂ် ၵုၵ်ႉဝူၼ်ႉၼႂ်းၸႂ်။ ၽႂ်တေမီးလွင်ႈယၢပ်ႇၸႂ် ၽႂ်သမ်ႉႁဵတ်းလႆႈတေႃႇၽႂ် တေလႆႈဢိမ်ႇၸႂ်ဢိမ်ႇၶေႃး သမ်ႉပွင်ဢဝ်တႃႇသေႇ တေယၢမ်းၼွင်ႉလၢတ်ႈဝႃႈ တႃဝၼ်းတူၵ်းလိူၼ်ၶိုၼ်ႈမွၵ်ႇ ယွၵ်ႇၸႂ်ပီႈမဝ်လၢႆလၢႆ ဢမ်ႇႁိုင်ၼွင်ႉပေႃးပၢႆႈ ဝၢႆးၼႃႈပႅတ်ႈႁဝ်း ၵဝ်ၸႂ်ပီႈဢမ်ႇလီ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈလီသေဢွၼ်တွၼ်းသေၵဝ်ႇ လႆႈယူႇလီမၢၵ်ႈမီး တႃဝုၼ်ပုၼ်ႈၽွၼ်း ၵၢမ်ႇၸႃႇတႃႇဝႃႇသၼႃႇ ၵုသူဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းဢၢင်ႈသၢင်ႈပွင် သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉမႃး ႁူပ်ႉထူပ်းၺႃးၵၼ် လႆႈၵူဝ်းၵႆႇဢွၼ်တၢင်း လႆႈၼပ်ႉယမ်ဢွၼ်တၢင်း လႆႈယုမ်ႇယမ်ဢွၼ်တၢင်း ၵေႃႈလႆႈၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ် တူဝ်တွၼ်းဢွၼ်တၢင်း။ ၵူၺ်းၼႃႇဝႃႈ ၸိူဝ်းၸႃႉ တိုၵ်ႉလႆႈမႃးထွမ်ႇမႃးယိၼ်း ၸိူဝ်းၸႃႉ တိုၵ်ႉလႆႈမႃးႁူပ်ႉထူပ်းထိုၵ်ႇၺႃး ၶႅၼ်းတေႃႈ ႁႂ်ႈမီးတၢင်းၵျိူဝ်းၸႃး မၵ်းမၼ်ႈမၼ်ႈၵိုမ်း ပႆယူႇၼႂ်းသဵၼ်ႈတၢင်းသၢႆမႁႃႇမဵတ်ႉတႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလေႃးၵ လေႃးၵီႇယ လေႃးၵုတ်ႉတရ ၵေႃႈတေလီတေၵျႃႉ တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၵၢမ်ႇၸႃႇတႃႇဝႃႇသၼႃႇ တၢင်းပဵၼ်ၵူၼ်း မၼ်းမိူၼ်ၵၼ်ၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၽူဝ်လႄႈမေး မေးလႄႈၽူဝ် လုၵ်ႈပေႃႈလဵဝ်မႄႈလဵဝ်ၵၼ်ၵေႃႈယဝ်ႉ ၵိူတ်ႇဢွၵ်ႇမႃးတူင်ႇသိၼ်လဵဝ်ၵၼ်ၵေႃႈယဝ်ႉ လုၵ်ႈၽႃၽႄၵေႃႈယဝ်ႉ ၵၢမ်ႇၸႃႇတႃႇဝႃႇသၼႃႇ ၸၢတ်ႈပၢၼ်ၵူၼ်း မၼ်းမိူၼ်ၵၼ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉတိုၵ်ႉတူၵ်းယၢမ်း တၢင်းယၢပ်ႇတၢင်းၵိၼ်းယူႇၵေႃႈ ဢိုပ်းၶဝ်ႈဢိုပ်းၼမ်ႉၵၼ်ၵေႃႈ တူၵ်းယၢပ်ႇတူၵ်းၽၢၼ် ႁၢမ်းၵၢၼ်ႁၢမ်းငၢၼ်းၵၼ်ယူႇၵေႃႈ ယွၼ်းပၼ်ႁႅင်းၸႂ် တေႃႇၵူႈၸဝ်ႈၵူႈပႃး တေႃႇၵူႈၵေႃႉၵူႈၵူၼ်းၶႃႈ။ ႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တူဝ်ၽႂ်ၸႂ်မၼ်းသေလႄႈ ႁဝ်းတေယူႇၵႂႃႇၼႂ်းၵမ်ႇၽႃႇလေႃးၵ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်လေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ပဵၼ်ပီႈၼွင်ႉတႆး ၵိူတ်ႇမႃးႁူပ်ႉထူပ်းၺႃး ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တေၵျိူဝ်းၸႃး တေၼပ်ႉယမ် တေၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼႂ်းပုတ်ႉထသႃႇသၼႃႇ ႁႂ်ႈႁဝ်းပွင်ႇၸႅင်ႈလႅင်းၼႂ်း ပရိယတ်ႉတိသႃႇသၼႃႇ ဢဝ်ပိင်ႇၺႃႇၶုၵ်းၶူၼ်ႉဝူၼ်ႉ သွၼ်တွၵ်ႇၼပ်ႉတွၵ်ႇ တီႈၵႂႃႇတီႈမႃး တီႈႁဝ်းတေၵျိူဝ်းၸႃး ဢဝ်မႃးၵူဝ်ယမ် မႃးၼပ်ႉယမ် မႃးၵူဝ်းၵႆႇ ၼၼ်ႉပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ။ ၵမ်းၼၼ်ႉၵေႃႈ တေၶဝ်ႈၵႂႃႇယူႇၼႂ်း ပတိပတ်ႉတိသႃႇသၼႃႇ။ ပတိပတ်ႉတိသႃႇသၼႃႇ တႃႇႁဝ်းလိူၵ်ႈယူၺ်းတူၺ်းဢဝ် မၼ်းၸိုဝ်ႈၸႂ်ႈတၢင်းပဵၼ်ယူႇၵဝ်လူးၼႆႉ တေႃႇၼႃႈႁိူၼ်း တေႃႇၼႃႈၵၢၼ်လူးၼႆႉ ၵျၢင်ႉၵမ်ၼပ်ႉယမ်ဢၼ်ၼႆႉယဝ်ႉ မၼ်းတေႁဵတ်းႁႂ်ႈႁဝ်း လႆႈငိူင်ႉဝႄႈ ဢၵုသူဝ်ႇဢပျတ်ႈ လႆႈဝိၼ်ႇဝၢႆႇၶဝ်ႈၵႂႃႇ ႁၼ်ၽၵ်းတူတၢင်းတီႈလီ ပိုတ်ႇၽုၺ်ႇႁႂ်ႈႁဝ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၼၼ်ႉလူး တီႈႁဝ်းတေလိူၵ်ႈယူၺ်းတူၺ်းဢဝ် ဢဝ်မႃးၵျၢင်ႉမႃးၵမ်မႃးၼပ်ႉယမ်ယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းၼႂ်းဝၢၼ်ႈၼႂ်းမိူင်းၵႂႃႇၼႃႈ။ ပေႃးမၼ်းၸိုဝ်ႈမၼ်းၸႂ်ႈယဝ်ႉ ၵျၢင်ႉလီၵမ်လီယဝ်ႉ ပၢၼ်ပဵၼ်ၵူၼ်းႁဝ်းၶႃႈ ၶတ်းၸႂ်ၽုၺ်ႇၽၵ်းတူ တီႈမၼ်းပဵၼ်ၵုသူဝ်ႇၽွၼ်းလီယဝ်ႉ၊ ၶတ်းၸႂ်ပိၵ်ႉဢိုတ်းပႅတ်ႈ တီႈပဵၼ်ဢၵုသူဝ်ႇဢပျၢတ်ႈယဝ်ႉ။ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ တီႈတေမႃးသၢၼ်ၶတ်း တၢင်းလီတၢင်းမျၢတ်ႈၵေႃႈ တေဢေႇလူင်း ဢေႇလူင်း၊ ဢဵၼ်ႁႅင်းၵေႃႈ တေယုပ်ႈယွမ်းလူင်း။ ၵမ်းလိုၼ်းသုတ်းၵေႃႈ ၽူႈလႆႈၵျၢင်ႉလီၵမ်လီ မၵ်းမၼ်ႈမၼ်ႈၵိုမ်း လႆႈၵူဝ်းၵႂၢႆႇ လႆႈၼပ်ႉယမ် လႆႈပတိပတ်ႉတိပုၵ်ႈၸေႃႇ၊ ၵမ်းလိုၼ်းသုတ်းၵေႃႈ တေၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ၼႂ်းပၢၼ်ၵူၼ်း၊ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႆႈဝႆႈ ၶႂ်ႈဝႆႈလႆႈဝႆႈ ၶႂ်ႈပႆလႆႈပႆ။ ပိူၼ်ႈႁဵတ်းၵၢၼ်လီၵွင်ႈမူးၵုသူဝ်ႇၵေႃႈ လႆႈႁဵတ်းၸွမ်းပိူၼ်ႈ၊ တၢင်းႁႃၵိၼ်ႁႃယမ်ႉၵေႃႈ ဢမ်ႇယၢပ်ႇ မိူၼ်ၼင်ႇၸိူဝ်းၸႃႉပိူၼ်ႈ လႆႈႁဵတ်းႁၢင်ႈသၢင်ႈပွင်။ ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်ၵျိူဝ်းၸႃး ပၼ်ႁႅင်းၸႂ် ပီႈၼွင်ႉႁဝ်းၶႃႈ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼင်ႇၼႆၶႃႈ။ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တေၶဝ်ႈငဝ်းၼႃႈလီ ၵွင်မွင်းယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉလႄႈ ၼမ်ႉၵႂၢမ်းတႆးပၢၼ်ၵဝ်ႇ လွင်ႈမုၼ်တူၼ်ႈၸႂ်ပၼ်သေလႄႈ လၢႆးႁႆႈၵွင်မွင်း ၵႂၢမ်းဢဵၼ်ႁႄ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း လိူၼ် 4 လိူၼ် 5 မိူဝ်ႈလဵဝ် ယဵပ်ႇယၢင်ႈၶဝ်ႈၼႂ်းလိူၼ် 5 ယဝ်ႉ။ ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ပီႈၸေးဢၢႆႈယေးယႂ်ႇ ၸိူဝ်ႉၶိူဝ်းတႆးၵေႃႈ ပွႆးသၢင်ႇလွင်း လိူၼ် 4 လိူၼ် 5 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈသဵင်လိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၵေႃႈ ပဵၼ်တၢင်းႁိူဝ်ႈပိူင်းသႂ် ၽိင်ႈထုင်း ၵဵဝ်ႇလူၺ်ႈၵၢၼ်သႃႇသၼႃႇ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ႉဝၢၼ်ႈဝႆႉ တေလႆႈႁဵတ်းႁၢင်ႈသၢင်ႈပွင်။ ဢမ်ႇဝႃႈ ဝၢၼ်ႈမိူင်းၼၼ်ႉ တေၶိုၼ်ႈယႂ်ႇႁိူဝ်ႈႁိူင်းတၢၼ်ႇလႂ်၊ ဢမ်ႇဝႃႈ ဝၢၼ်ႈမိူင်းၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရႃႇၼၼ်ႉ တေသုၵ်ႉယုင်ႈတၢၼ်ႇလႂ် သေတႃႉၼႆၵေႃႈ ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၸႃႉၸိူဝ်းၼႆႉ၊ ၽိင်ႈထုင်းၵဵဝ်ႇလူၺ်ႈၵၢၼ်သႃႇသၼႃႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေႁဵတ်းယူႇတႃႇသေႇ။ မီးဢေႇၵေႃႈႁဵတ်းဢေႇ မီးၼမ်ၵေႃႈႁဵတ်းၼမ်၊ ၵွပ်ႈပိူဝ်ႈတၢင်းၵျၢင်ႉၵမ် တီႈမၼ်းၸိုဝ်ႈၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် ႁူမ်ႈႁွမ်းပွင်ၵၼ်ၵႂႃႇမႃးႁႃၵၼ်လႆႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽွင်းယၢမ်းၼင်ႇၼႆ ထိုင်လႆႈဢဝ် လၢႆးႁႆႈၵွင်မွင်း ဢဵၼ်ႁႄ ၵႂၢမ်းဢဵၼ်ႁႄ ႁုၼ်ႉၵၼ်ပဵၼ်ၶႅၵ်ႇပဵၼ်ၶႅၵ်ႇ ၸႂ်ႉမေႃၵႂၢမ်းပဵၼ်ၽူႈႁွင်ႉဢွၼ်တၢင်း ယဝ်ႉၵေႃႈ ႁႆႈၵွင်မွင်းၸွမ်းၵၼ်ပဵၼ်ၶႅၵ်ႇပဵၼ်ၶႅၵ်ႇ ၼၼ်ႉပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄ။ ပွႆးသၢင်ႇလွင်းဝႃႈ ၵႂႃႇယွၼ်းသၢဝ်ဝႃႈ ၵႂႃႇတူၵ်းသူးဝႃႈ ႁႂ်ႈပိူၼ်ႈၶျႃႉသူးဝႃႈ လဵပ်ႈဝႅင်းၵျွင်းဝႃႈ လဵပ်ႈသွမ်းတေႃႇဝႃႈ ပွႆးမူၼ်ႈပွႆးပျေႃႇဝႃႈ လိူၼ် 5 သွၼ်းၼမ်ႉဝႃႈ လိူၼ် 11 ဢွၵ်ႇဝႃႈ ဢူဝ်း ပိူၼ်ႈလႄႇၵၼ်ၼႃႇၼေႃႈ ၵႂၢမ်းဢဵၼ်ႁႄ ဝၢၵ်ႇတေႃႇၵၼ် တွၼ်ႈတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီ လင်ႇၵႃႇၵပ်ႉပျႃႇ ဝေႃးႁရ ၵႂၢမ်းလီၵႂၢမ်းၵျႃႉ တႆးပၢၼ်ၵဝ်ႇ ၶွင်ပီႈၼွင်ႉတႆးႁဝ်း ပဵၼ်ၼင်ႇၼႆၶႃႈ။ ၼမ်ႉၵႂၢမ်းပုတ်ႈတိၵ်ႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးလၢဝ်ပိူင်းၶႃႈ၊ ၸိုဝ်ႈၵႂၢမ်းဝႃႈ မႄႈႁၢင်ႉၸႂ်ပိဝ် ပီႈၼွင်ႉႁဝ်းၶႃႈၼေႃႈ။ မႄႈႁၢင်ႉပဵၼ်ၼင်ႇႁိုဝ်ၼၼ်ႉ ပေႃႈၸေးလေး မႄႈႁၢင်ႉၵေႃႈယဝ်ႉ ပေႃႈႁၢင်ႉၵေႃႈယဝ်ႉ ယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ လွင်ႈဝႃႈႁၢင်ႉ လွင်ႈဝႃႈႁၢင်ႉၼႆႉ ပီႈၼွင်ႉႁဝ်းၶႃႈၼေႃႈ ပေႃးတိုၵ်ႉပဵၼ်ၸူႉၵၼ်ၵူၺ်း တႄႇမိုတ်ႈၵိုဝ်းၵၼ်ၵူၺ်း ဝႆႉပဵၼ်ၸူႉၵၼ်ၵူၺ်း ၵမ်းလိုၼ်းသုတ်း ဝႃႇသၼႃႇၼၼ်ႉ ဢမ်ႇတၢၼ်ႇလီလႆႈဢဝ်ၵၼ်ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး ပေႃးလႆႈယၢၼ်ၵၼ်ၵႂႃႇ ဢၼ်ၼႆႉပိူၼ်ႈပႆႇႁွင်ႉဝႃႈႁၢင်ႉ ပီႈၼွင်ႉႁဝ်းၶႃႈ။ ပေႃးႁွင်ႉဝႃႈႁၢင်ႉၼႆၵေႃႈ ပွင်ႇဝႃႈ တႅပ်းတတ်းၸႂ်ယဝ်ႉ မီးသၢၵ်ႈသေႇယဝ်ႉ မီးၵူၼ်းထဝ်ႈဝၢၼ်ႈထဝ်ႈၼႃး ပေႃႈတင်းမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်သၢၵ်ႈသေႇယဝ်ႉ တႅပ်းတတ်းၸႂ် မတ်ႉမိုဝ်းဢဝ်ပၼ်ပဵၼ်ၶူၺ် မတ်ႉမိုဝ်းဢဝ်ၵၼ်ပဵၼ်လုၵ်ႈပႂ်ႉယဝ်ႉ။ ယူႇၵၼ်ၵႂႃႇယူႇၵၼ်မႃး ၶဝ်ႈၵၼ်ဢမ်ႇလႆႈ ၵႂႃႇၵၼ်ဢမ်ႇလႆႈ ၵေႃႉၼိုင်ႈမႆႈ ၵေႃႉၼိုင်ႈၵတ်း ၵေႃႉၼိုင်ႈၶႂ်ႈၵိၼ် ၵေႃႉၼိုင်ႈၶႂ်ႈလႄႇ ၸႃႉၸိူဝ်းၼႆႉ ဢမ်ႇမေႃၶိုင်ပွင်ၼႃႈႁိူၼ်း မေႃမေးၵၼ်ယူႇတႃႇသေႇ ၵူၼ်းမေႃၶဝ်တမ်းပႆႇတၼ်းလမ် ၸႃႉၸိူဝ်းၼႆႉ ၸိူဝ်းၸႃႉဢမ်ႇလႆႈလူတူၺ်း ဝၼ်းလိူၼ်ပီ မၼ်းပဵၼ်ပုၼ်ႈၽွၼ်းလီတၢင်းတႄႇၼႃႈႁိူၼ်း။ ၵမ်းလိုၼ်းသုတ်းမႃး ၽူဝ်ၸၢၼ်ႈ ၵူၼ်းၸၢႆးၸၢၼ်ႈၼၢင်းယိင်း ပၢႆပႅတ်ႈ ၼၢင်းယိင်းၸၢၼ်ႈၵူၼ်းၸၢႆး ပၢႆပႅတ်ႈ ၽူႈထုၵ်ႇပႅတ်ႈၼၼ်ႉၼႃႇ ပိူၼ်ႈႁွင်ႉဝႃႈႁၢင်ႉ။ ယိင်းပၢႆပႅတ်ႈၵူၼ်းၸၢႆး ၵူၼ်းၸၢႆးၼၼ်ႉၼႃႇ ပိူၼ်ႈႁွင်ႉဝႃႈပေႃႈႁၢင်ႉ။ ၵူၼ်းၸၢႆးပၢႆပႅတ်ႈၼၢင်းယိင်း ၼၢင်းယိင်းၼၼ်ႉၼႃႇ ပိူၼ်ႈႁွင်ႉဝႃႈပဵၼ်မႄႈႁၢင်ႉ ၵေႃႉထုၵ်ႇပိူၼ်ႈပႅတ်ႈၼၼ်ႉ ပိူၼ်ႈႁွင်ႉဝႃႈမႄႈႁၢင်ႉ ပေႃႈႁၢင်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ဢူဝ်း ပိူၼ်ႈထိုင်ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယူႇၵၢၼ်ယူႇၵျွင်း ႁႂ်ႈမေႃလိၵ်ႈမေႃလၢႆး မီးပိင်ႇၺႃႇတၢင်းႁူႉတၢင်းမေႃ တူဝ်တႅမ်ႈတူဝ်ႁေႃး ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မေႃဢေႃႈမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉ ၼင်ႇႁိုဝ်တေမေႃလိူၵ်ႈဢဝ်ဝႃႈ ၵူၼ်းၸၢႆးၵေႃႉၼႆႉ တေဢဝ်မႃးပဵၼ်ၽူဝ် ၸွင်ႇမၼ်းတေလီၼေႃႈ၊ ဢၵျၢင်ႉမၼ်းၸွင်ႇယွၵ်းၼေႃႈ၊ ၸွင်ႇမၼ်းမိူၵ်ႈမၼ်းလိူင်ႇ ၸွင်ႇမၼ်းၵျၢမ်းတေႃႇလုၵ်ႈတေႃႇမေးမိူဝ်းၼႃႈၼေႃႈ။ ၼၢင်းယိင်းပိူၼ်ႈလၵ်းလႅမ် ပိူၼ်ႈဢဝ်ၶတ်းၸႂ်ၼင်ႇၼႆၶႃႈ။ ၵူၼ်းၸၢႆးတီႈပိူၼ်ႈလၵ်းလႅမ် ပိူၼ်ႈၵေႃႈတူၺ်းလူး ၼၢင်းယိင်းၵေႃႉၼႆႉ ၸွင်ႇမၼ်းၵိၼ်ဝူၺ်ႇၸၢႆႇဝူၺ်ႇ တၢင်းမူတ်းတၢင်းသႂ်မၼ်းၸွင်ႇမီး ႁၢင်ႈၽၢင်မၼ်းႁၢင်ႈလီ ၸႂ်မၼ်းၸွင်ႇႁၢင်ႈလီ ၸွင်ႇတေႃးသမၼ်းၼမ် ၸွင်ႇမၼ်းႁဵတ်းၶီႈတွၵ်ႇၶီႈတမ် ၵူၼ်းၸၢႆးပိူၼ်ႈၵေႃႈ တေလႆႈတူၺ်းၼင်ႇၼႆလူး။ ပေႃးၸိူင်ႉၼင်ႇၼၼ် ပိူၼ်ႈႁႂ်ႈယူႇၵၢၼ်ယူႇၵျွင်းၼႆႉ ၼိူဝ်ၵျွင်းၼႆႉ ပိူၼ်ႈလႆႈသွၼ်ပၼ်လိၵ်ႈလၢႆး ပိင်ႇၺႃႇတၢင်းႁူႉတၢင်းမေႃလႄႈ တၢင်းယဵမ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ။ ပိူၼ်ႈလႆႈသွၼ်ပၼ်တၢင်းမိူၵ်ႈတၢင်းလိူင်ႈ ဢဝ် ဢၼ်ၼႆႉလႅဝ်းၵႂႃႇၽၼ်းၶေႃးမၼ်းလႄႈ ဢၼ်ၼႆႉၵွင်ႈၵႂႃႇယိုဝ်းမၼ်းပႅတ်ႈလႄႈ ပိူၼ်ႈဝႃႈၼိူဝ်ၵၢၼ်ႇၼိူဝ်ၵျွင်း ဢမ်ႇဝႃႈၵျွင်းၵူၼ်းလမ်လႄႈ ၵျွင်းမုၼ်ၸဝ်ႈ ပေႃးၸိူင်ႉၼင်ႇၼၼ် လိူၼ် 4 လိူၼ် 5 ၼင်ႇၼႆ ႁူင်းႁဵၼ်းတီႈပိူၼ်ႈပိၵ်ႉဢိုတ်းၵၼ်ၵေႃႈ ပိူၼ်ႈၵေႃႈသွၼ်ထႅင်ႈတၢင်ႇၽႃႇသႃႇ ၽႃႇသႃႇဢင်းၵိတ်ႉၼႄႇ ၽႃႇသႃႇၶႄႇၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈသွၼ်ပၼ်ၶၢဝ်းမႆႈ။ ၵူၺ်းၼႃႇဝႃႈ ပေႃးဢမ်ႇႁူႉဝႃႈတေၵႂႃႇတီႈလႂ် ပေႃႈမႄႈၵေႃႈဢမ်ႇမီးငိုၼ်းမီးတွင်း ဢမ်ႇမီးငိုၼ်းမီးၶမ်း ပိူၼ်ႈၵေႃႈဢၢပ်ႈပၼ်ၸဝ်ႈသြႃႇ ဢၢပ်ႈပၼ်မုၼ်ၸၢင်း ၸဝ်ႈသၢင်ႇလူင် ၼိူဝ်ၵၢၼ်ႇၼိူဝ်ၵျွင်း သွၼ်လိၵ်ႈသွၼ်လၢႆးပၼ် သွၼ်လိၵ်ႈသွၼ်လၢႆးပၼ် လုၵ်ႈလၢၼ်ပီႈၼွင်ႉတႆး ဢၢပ်ႈပဵၼ်ၵပီႇ ၼင်ႇႁိုဝ်တေမေႃလိၵ်ႈ ၼင်ႇႁိုဝ်တေမီးတၢင်းယဵၼ်ႇငႄႈ ပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်းၵေႃႈ မီးၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၼႆႉ ၸႃႉၸိူဝ်းၼႆႉ ၽူႈတီႈပဵၼ် ၶႂ်ႈပဵၼ်ပေႃႈၶမ်းမႄႈၶမ်းၼႆႉ ပိူၼ်ႈၵေႃႈတေႁဵတ်းပွႆးသၢင်ႇလွင်ႈၵၼ် ၼႂ်းၽွင်းယၢမ်းလိူၼ် 4 လိူၼ် 5။ မိူဝ်ႈလဵဝ်ၼႆႉၵေႃႈ ၶိုၼ်ႈၶဝ်ႈမႃးတိၵ်းတိၵ်းၵေႃႈ လွင်ႈပွႆးသၢင်ႇလွင်ႈ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ ႁဵတ်းၵမ်ႇၸေႇတၼႃႇပဵၼ်လႆႈၶႃႈ။ ၵူၺ်းၼႃႇဝႃႈ ယွၼ်းၽၢၵ်ႇတွၼ်ႈၼႆႉ ဢမ်ႇၸႂ်ႈလႆႈသင်ႇသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၵူဝ်းတေႃႇၽူႈမီးပိင်ႇၺႃႇၺၢၼ်ႇ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ ၵူႈၵေႃႉၵူႈၵူၼ်းၶႃႈ။ ဢဝ်လုၵ်ႈလဵၵ်ႉလုၵ်ႈလႅင် လုၵ်ႈလၢႆပေႃႈလၢႆမႄႈ မႃးယူႇၼိူဝ်ၵၢၼ်ႇၼိူဝ်ၵျွင်းၼႆႉ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈ ယႃႇပေၸႂ်ႉတေႃးသ ယႃႇပေၸႂ်ႉမေႃးႁ ထုပ်ႉပေႃႉႁႅမ်ငႅၼ်းတေႃႇလုၵ်ႈဢွၼ်ႇ။ လုၵ်ႈလၢၼ်တႆး မၼ်းၵေႃႈပဵၼ်ၵူၼ်း မၼ်းဢမ်ႇၸႂ်ႈမူၸႂ်ႈမႃၸႂ်ႈမႅဝ်း။ ႁဝ်းတေထုပ်ႉပေႃႉ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ မၢင်ၵေႃႉ ၸင်းပေႃႈၸင်းမႄႈပိူၼ်ႈ ႁၼ်လုၵ်ႈပိူၼ်ႈမႃးဢၢပ်ႈယူႇတီႈၵျွင်းၵေႃႈ ပေႉၵိၼ်လုၵ်ႈပိူၼ်ႈ မၼ်းဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢဝ်တၢင်းမဵတ်ႉတႃႇၶႃႈ တၢင်းႁၵ်ႉၼၼ်ႉ ႁႂ်ႈမၼ်းယဵၼ်းပဵၼ်တၢင်းမဵတ်ႉတႃႇ မဵတ်ႉတႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးတၢင်းပိင်ႇၺႃႇ တၢင်းႁူႉတၢင်းမေႃ သွၼ်ပၼ်လိၵ်ႈလၢႆးၶဝ်။ ယႃႇပေဢဝ်ၵူၼ်းၵေႃႉလဵဝ် ဢဝ်မႃးတႅၵ်ႇတၢင်းၵူၼ်းပဵၼ်ႁူဝ်ပၢၵ်ႇႁူဝ်ႁဵင်ၶႃႈ။ မႂ်းတေလႆႈမိူၼ်ၵေႃႉၼႆႉတင်းသဵင်ႈ မၼ်းဢမ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼိဝ်ႉမိုဝ်းႁဝ်းတင်းပဵင်းၵၼ် ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ၵၢၼ်ပဵၼ်သြႃႇသမႃး မဵတ်ႉတႃႇတြႃးဢၼ်ဝႃႈၼၼ်ႉ တေလႆႈမီးတေႃႇတူဝ်ႁဝ်းလႄႈ တေလႆႈမီးတေႃႇၽၢတ်ႇပႃႈတႂ်ႈၵၢၼ်ဢုပ်ႉပိူင်ႇ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸႃႉၸိူဝ်းၼႆႉၵေႃႈ ပိူဝ်ႈဝႃႈ လၢႆပီပူၼ်ႉမႃး တီႈႁူပ်ႉထူပ်းၺႃးမႃး မၢင်ၵေႃႉၸႂ်ႉတေႃးသ ထုပ်ႉပေႃႉႁႅမ်ငႅၼ်းပၼ်လုၵ်ႈဢွၼ်ႇ ပေႃးတေလႆႈတၢႆလိပ်းၵေႃႈမီး။ မၼ်းပဵၼ်ၼင်ႇၼႆၶႃႈ မၼ်းဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈၵေႃႈ မေႃလိူၵ်ႈယူၺ်းတူၺ်းဢဝ်ၶႃႈ။ ၵၢၼ်ၵျွင်းၼႆႉ ပိူၼ်ႈသွၼ်ႁႂ်ႈလုၵ်ႈႁဝ်းမေႃလိၵ်ႈမေႃလၢႆးလူးၼႆ။ ၵၢၼ်ၵျွင်းၼႆႉ ပိူၼ်ႈသွၼ်ႁႂ်ႈလုၵ်ႈလၢင်းႁဝ်းၼႆႉ မီးတၢင်းယဵၼ်ႇငႄႈ ႁူႉၸၵ်းၼပ်ႉယမ်တေႃႇပေႃႈတေႃႇမႄႈလူးၼႆ။ ၵၢၼ်ၵျွင်းၼႆႉ ပိူၼ်ႈဢွၼ်ႁူဝ်ထူဝ်းတၢင်း ႁႂ်ႈလုၵ်ႈလၢင်းႁဝ်းၶႃႈၼၼ်ႉ ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆလူးၼႆ။ လိူၵ်ႈယူၺ်းတူၺ်းဢဝ်ၶႃႈၼႃႈ။ ဢမ်ႇၸႂ်ႈဝႃႈ ၵႂႃႇဢၢပ်ႈၺႃးသႂ်ႇတီႈဝႃႈ ဢလူဝ်း ၵၢင်ၼႂ်သူသီးလိၵ်ႈလႄႈ ဝၢႆးဝၼ်းမႃးၵိၼ်လဝ်ႈလႄႈ ပေႃးၼင်ႇၼႆၵေႃႈယၢပ်ႇ။ ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈႁင်းၽႂ် ၵူၺ်းၼႃႇဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၵႄႈလိတ်ႈၵႄႈၶႆ မူၼ်ႉမႄးၵႂႃႇၼႃႈ မၢင်ၵေႃႉလူင်းဢလၢင်း ႁဵတ်းပွႆးသၢင်ႇလွင်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ မၢင်ၵေႃႉႁူဝ်သႅၼ် ပီႈၼွင်ႉႁဝ်းၶႃႈ လူပီႈၼွင်ႉတႆး ပဵၼ်ၼင်ႇၼႆၶႃႈ။ မၢင်ၵေႃႉဢမ်ႇမေႃႁဵတ်းၵေႃႈ ပေႃႈမႄႈပေႃးလႆႈတူၵ်းၽၢၼ် ၽူဝ်မေးပေႃးလႆႈပႅတ်ႉၵၼ် မၼ်းၵေႃႈမီးမႃးယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသႄႉၼႄးၶႃႈၼႃႈ ၸွႆႈၵၼ်ၶိုင်ပွင် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယုၵ်ႉယွင်ႈၵႃႈၶၼ်တၢၼ်ႇၽူဝ်း ပီႈၼွင်ႉတႆး တေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ ၸႂ်ႉမၢၵ်ႇဢွၵ်းဢေႃ ယႃႇပေၸႂ်ႉတေႃးသမေႃးႁပဵၼ်ယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 19 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 1 ၶမ်ႈ မိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 5 ပဵၼ်လိူၼ်မႃႉၶမ်း ၵူၼ်းၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈၽုၵ်ႇတင်ႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈဝႃးလိူၼ် 4 လပ်း လႆႈတႆႈပႅတ်ႈၵၼ်ယဝ်ႉ တေတႆႈဢဝ်ၶိုၼ်း ယွၼ်ႉပဵၼ်မိူဝ်ႈၽုၵ်ႈ သွၵ်ႈၵျႃႇဝၼ်းသုၵ်း တီႈ 20 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ တႆႈၵၢင်ၼႂ် လႆႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉၼၼ်ႉ ဢမ်ႇပႆႇလီတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇပႃး ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်း ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်ႈ ၽင်ၽီၽဝ်ၽီ။ မိူဝ်ႈၼႆႉ ပၢၼ်ပေႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႉၼႆလႄႈ ၶၢႆႉတီႈယူႇတီႈၵိၼ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈ ၶိင်ႇၼႃႇလီႇၵွင်းမွင်းယၢမ်းယုၵ်ႉၼၼ်ႉ တူၵ်းၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ယုၵ်ႉၶၢႆႉၵႂႃႇ တေလႆႈႁူပ်ႉၽေး ဢုပၢတ်ႈယႂ်ႇ ဢုပၢတ်ႈလူင် ဢမ်ႇဝႃႈမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၼေႃႈ တႃႇပုၼ်ႈပုၼ်ႈၽွၼ်း တေၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႄႇလႆႈပၢတ်ႈလႆႈၶႃႈ။ ၶွင်သုင်းသွင်ႇလၵ်းသွင်ႇ သြႃႇသမႃး တဵၼ်းႁွမ်ၸဝ်ႈၶုၼ်သိၵျႃး တီႈၵျွင်းပုၵ်ႉၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သင်ႇၵၢၼ်သၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းႁၢင်လူင် ၵႂႃႇပုၵ်ႉၸေႃႇလႆႈ တီႈသၼ်ပူလိူၺ်း ၼွင်ၵႅဝ်ႈ ၸႃႉၸိူဝ်းၼႆႉ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၽိတ်ႈပၢင်းၵႂႃႇဝႆႉပၼ်ၸေႈၸုင်ႇယဝ်ႉ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း တီႈၵဝ်ႇ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇတီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ် ၶွင်တႄႉတႄႉၶႃႈ။ ပီႈၼွင်ႉလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃႈၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 5 မႂ်ႇၼႆႉၼေႃႈ ၸိူဝ်းၸႃႉတေတႆႇတဵၼ်းဢၢင်းၽိူၵ်ႇဢၢင်းဢဝ် တႆႇတဵၼ်းဢၢင်းၽိူၵ်ႇဢၢင်းၶၢဝ်ဢဝ်ၶိုၼ်း ယဝ်ႉၵေႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ တႆႇဢဝ်ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 20 ဝၼ်းမိူဝ်ႈၽုၵ်ႈၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉတီႈပႂ်ႉထႃႈဝၼ်းႁူဝ်ၶဝ်ႈ တေပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ် 5 မႂ်ႇ ၶိုၼ်ႈ 4 ၶမ်ႈ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ တီႈလႆႈတွင်ႈထၢမ်ၵၼ်မႃးဢေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼေႃႈ ပုၵ်ႉၸေႃႇလႆႈၸမ်ဢဝ်ၶႃႈ ၵႂႃႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မိူဝ်ႈပူၼ်ႉမႃး မီးသွင်သၢမ်တီႈ မိူဝ်ႈလဵဝ်ႁဝ်းၶႃႈ ၸူႉတုမ်ပွင်းလေႃး မီးတီႈလဵဝ်ၵူၺ်းၶႃႈ။ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၽၢႆႇလဵဝ်ၵၼ်တင်း သေႇဝဵၼ်ႇၼၼ်ႉ ၵမ်းလဵဝ်ၶႃႈဢေႃႈ။ ဢေႃႈ လူဝ်ႇၶႃႈ။ ဢေႃႈ ဝၼ်းလီ လိူၼ် 5 ၼႆႉ လႆႈတဵၼ်းလႆႈဝၼ်းလႂ်ၶႃႈ ပေႃး ဝၼ်းတီႈ 20 ဝၼ်းတီႈ 20 သွၵ်ႉၵျႃႇ ဝၼ်းသုၵ်း တီႈ 20 ၶႃႈ မိူဝ်ႈၽုၵ်ႈၶႃႈဢေႃႈ။ ဢေႃႈ ဢေႃႈၶႃႈ။ ပုၵ်ႉၸေႃႇလႂ်မႃးၶႃႈလႃႇ။ ပုၵ်ႉၸေႃႇတီႈဝၢၼ်ႈၶူၵ်ႉၶႃႈဢေႃႈ။ တီႈလႂ်ၵေႃႈ။ ဝၢၼ်ႈမေႃႉ ႁူင်းႁဵၼ်းဝၢၼ်ႈမေႃႉၶႃႈ။ တီႈလႂ်ၼၼ်ႉ။ တီႈႁူင်းႁဵၼ်းဝၢၼ်ႈမေႃႉ ပီႈၼွင်ႉလမ်းပၢင်းၼႆႉ ႁိူၼ်းမႄႈထဝ်ႈၸၼ်ၼႆႉ။ ဢေႃႈၶႃႈ။ ဢူဝ်ႈ ပီႈၼွင်ႉလမ်းပၢင်းၼႆႉ ယူႇတၢင်းလႂ်ၵၼ်ၼႆႉ။ ယူႇလမ်းပၢင်းၼႆႉၶႃႈဢေႃႈ။ ဢမ်းၽိူဝ်းသင်လႃႇ။ ဢမ်းၽိူဝ်းႁၢင်ႉသၢတ်ႈၶႃႈ။ ယူႇတၢင်းႁၢင်ႉသၢတ်ႈ ႁိူၼ်းပေႃႈလုင်းၽွၼ်း မႄႈပႃႈၸၼ်ၼေႃႈ။ ဢေႃႈၶႃႈ။ ပူင်ယၢင်ႇၶူၵ်ႉၼၼ်ႉၼေႃႈ တႆႈဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ၶိုဝ်းလူတ်ႉၶိူင်ႈဢႃႈ လႆႈဝၼ်း ၽုၵ်ႈ ဝၼ်းၼၼ်ႉၼႃႇ မိူဝ်ႈၽုၵ်ႈၼႃႇ ၶႅမ်ႉၼႃႇ ဝၼ်းၼၼ်ႉၶႅမ်ႉၼႃႇၶႃႈၼႃႈ။ ဢေႃႈ မီးၶိင်ႇမၼ်းၶႃႈၼႃႇ။ ဢေႃႈ ဢွၼ်တၢင်းၵၢင်ဝၼ်းတဵင်ႈၶႃႈ တႄႇဢဝ် 9 မူင်းၵႂႃႇႁႃၵၢင်ဝၼ်းတဵင်ႈၼေႃႈ။ ဢေႃႈၶႃႈ။ ဢၼ်ၼႆႉ ဝၼ်း 3 ၶမ်ႈၼၼ်ႉၼေႃႈ။ ဢေႃႈ ဝၼ်းထီႉ ၶႃႈ 19 ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႃႇ လိူၼ် 6 မႂ်ႇၶိုၼ်ႈ 3 ၶမ်ႈၼေႃႈ။ ဢေႃႈၶႃႈ။ ပီႈၼွင်ႉၸၢႆးပၵၢၼ်ၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ။ ဢေႃႈၶႃႈ ပုၵ်ႉၸေႃႇတၢင်းပိူၼ်ႈၸင်ႇ ၵေႃႈမၼ်းပဵၼ်ၶွင်ပွႆႇလဵမ်ႇၸႂ်ႈၼႆ တၢင်း တီႈလႂ် တီႈလႂ်ၶႃႈ။ ၸဝ်ႈ တၢင်းဝတ်ႉဝႃး ဢီႈသင်ၵေႃႈ ဝႃးၶႃႈလႃႈ ၵေႃႈၶဝ်ဝႃႈၼႆ။ ၼမ်ႉမေႃႇသၢဝ်းဝႃးၼႆႉ။ ဢေႃႈ ၼမ်ႉမေႃႇသၢဝ်းဝႃးၶႃႈ ဢေႃႈ။ ပေႃးတၢင်းမိူင်းၽၢင် ၸၢႆးပၵၢၼ်မိူင်းၽၢင်ၼႆႉ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈလဵဝ်ၵူၺ်းၼႃႇ။ ဢေႃႈၶႃႈ။ ဢေႃႈၶႃႈ တွင်းလႅဝ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီမႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ ဢေႃႈၶႃႈ ၶႃႈ ၶွပ်ႈၶႃႈ။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ။ တေႁႃၵေႃႉမႂ်ႇယဝ်ႉၶိုဝ်း ပေႃးပဵၼ်ၼၢင်းတႄႉၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆးမႄႈတႃၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ။ တေႁႃၵေႃႉမႂ်ႇယဝ်ႉၶိုဝ်း ပေႃးပဵၼ်ၼၢင်းတႄႉၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆးမႄႈတႃၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ တၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼႃႇၵႅၼ်ႇသေလၢႆ ယွၵ်ႇဢဝ်ၸႂ်ၼွင်ႉပေႃးမဝ်း ၶႂ်ႈယူႇႁိမ်းၸၢႆးယဝ်ႉၼႃႇ ၸွင်ႇသူၸၢႆးတေၽွမ်ႉ ၼၢင်းတေပေႉၸႂ်ယူႇ ပေႃႈႁၢင်ႈၸဵတ်းမေး ပေႃႈႁၢင်ႈၸဵတ်းမေးၵေႃႈ ၼၢင်းဢမ်ႇၵူဝ် တၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ။ တေႁႃၵေႃႉမႂ်ႇယဝ်ႉၶိုဝ်း ပေႃးပဵၼ်ၼၢင်းတႄႉၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆးမႄႈတႃၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ တၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ ယွၵ်ႇဢဝ်ၸႂ်ၼွင်ႉပေႃးမဝ်း ၶႂ်ႈယူႇႁိမ်းၸၢႆးယဝ်ႉၼႃႇ ၸွင်ႇသူၸၢႆးတေၽွမ်ႉ ၼၢင်းတေပေႉၸႂ်ယူႇ ပေႃႈႁၢင်ႈၸဵတ်းမေး ပေႃႈႁၢင်ႈၸဵတ်းမေးၵေႃႈ ၼၢင်းဢမ်ႇၵူဝ် တၢႆတႃဢွၼ်ႇသူ ပေမႃးမေႃယၵ်ႉတူၺ်း သဵင်လၢတ်ႈၵႂၢမ်းၵေႃႈဢူၼ်ႈဢွၼ်ႇ တူဝ်ၶိင်းၼုမ်ႇလဝ်ႈၶိူဝ်း ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ၼၢင်းၵႅၼ်ႇသေလၢႆ။ ၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၵူႈတီႈၵူႈတၢင်းၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၶႃႈ ၵႂႃႇပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်း ႁိူၼ်းၵဝ်ႇၶွင်မႄႈထဝ်ႈၼႃးၼၼ်ႉဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်းၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ၵႂႃႇပူႇၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ၵၢင်ၵမ်ႈ ပၢင်ၵမ်ႈၵေႃႇ ဢႃးၵူဝ်း မႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေႈၸုင်ယဝ်ႉ တီႈသႅင်ႇၸိၼ်းၸႅင်ႇၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထုၵ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆး မႁႃႇထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈလဵဝ်ပိူၼ်ႈပိုတ်ႇၽုၺ်ႇသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉ မိူဝ်းပူႇၸေႃႇလႆႈၶႃႈ။ ပီႈၼွင်ႉတၢင်းလမ်းပၢင်း ပူႇၸေႃႇလႆႈဢေႃႈၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီး ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉ ၼႆၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 5 မႂ်ႇၶိုၼ်ႈ 2 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းပျေႃႇ ဝၼ်းပျေႃႇ ဝၼ်းသိူဝ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈ ပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇလႆႈ တီႈတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ယႂ်ႇတၢၼ်ႇလႂ် ပူႇၸေႃႇၶွင်တႄႉတႄႉလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ဢၼ်ၼႆႉၶႃႈၼေႃႈ ရၢၼ်ႉၾၢႆႉတွင် တေယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸဵမ်လီၵႂႃႇ ၼႃႈၽၢႆႇတၢင်းတူၵ်း၊ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉဢမ်ႇလီ တေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ႁွင်ႉၶွၼ်ႇၶွၼ်ႇပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းဢဝ်လႅမ် ၸႄႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈ မႃမဵဝ်းလဵဝ်ၶႃႈ။ တၢင်းႁိူင်းပိုင်ႈသႂ်ႇ ၽႃႈတီႈသႅင် ၽႃႈတီႈသႅင် ၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႈ ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်း လႆႈၼမ်တွၼ်း မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ တီႈပိူၼ်ႈလႆႈဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ လွၼ်ပုၵ်ႇယူႇၸမ်ၵွင်ၽိုၼ်းၶႃႈ။ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ။ သူးတွင်းတိူင်ႇၵၼ်ၶႃႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႉၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလုၵ်ႈ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈ တီႈၼၼ်ႈၶႃႈဢေႃႈ။ ဢေႃႈၶႃႈ ပေႃးတီႈၼႆႈ ပေႃးတႆႈဢဝ်ၼႆႉ ဢၼ်ၶၢဝ်သႂ်ႇၽၢႆႇသၢႆႉ ဢၼ် လႅမ်ႈၸေႈၽိူၵ်ႇ လႅမ်ႈၸေႈၶၢဝ်ဝႆႉၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈ ဝႆႉၽၢႆႇသၢႆႉၼေႃႈ။ ဢေႃႈ ၸေႈၽိူၵ်ႇဝႆႉၽၢႆႇသၢႆႉၶႃႈ။ ဢေႃႈ ၽၢႆႇသၢႆႉ။ ဢၼ်ပေႃးတႆႈဢဝ် ပေႃးတႆႈဢဝ်ၼၼ်ႉၼႃႇ ဢၼ်ၼႆႉတႆႈဢဝ် ပေႃးတႆႈပႅတ်ႈၼႆႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၶႃႈ။ ဢေႃႈ ဢဝ်ဝႆႉၽၢႆႇၵႃးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉဝႆႉၽၢႆႇသၢႆႉ။ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလူး။ ဢေႃႈ ၶႃႈၶႂ်ႈထၢမ်တူၺ်းဝႃႈ ပေႃးဝႃႈႁဝ်းတေတႆႈပႅတ်ႈၼႆႉ ဢဝ်ၸေႈၽိူၵ်ႇဝႆႉတၢင်းလႂ် ဢဝ်ၸေႈၶမ်းဝႆႉယူႇတၢင်းလႂ်ၶႃႈ။ ၸေႈၽိူၵ်ႇၼၼ်ႉ ဝႆႉၽၢႆႇၶႂႃမိုဝ်းႁဝ်းလုၵ်ႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼႃႇ။ ဢေႃႈၶႃႈ။ ယဝ်ႉၵေႃႈ ၸေႈလိူင်ၼၼ်ႉ ဝႆႉၽၢႆႇသၢႆႉၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတၢင်းၵူႈမၢၼ်ႈႁဝ်းမၢင်ၶႃႈ။ ဢေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ ယူႇလီမၢၵ်ႈမီးသေၵမ်းၶႃႈလုၵ်ႈ။ ဢေႃႈၶႃႈ ၶႃႈၶႂ်ႈထၢမ်ဝႃႈ ပေႃးၶိုၼ်းတႆႈဢဝ်ၶႃႈလူးပေႃႈ။ ပေႃးၶိုၼ်းတႆႈဢဝ်ၵေႃႈ တႆႈဢဝ်ဝၼ်းထီႉ 20 လိူၼ် 5 မႂ်ႇ 2 ၶမ်ႈ ယဝ်ႉၵေႃႈ ႁဝ်းၵေႃႈလၢႆႈတဵၼ်းၸုမ်ႈမႂ်ႇၼၼ်ႉၼႃႇ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ႁဝ်းလၢႆႈတဵၼ်းမၼ်းၵူၺ်းလုၵ်ႈ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ မႂ်ႇသုင်။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးဢေႃႈ။ ဢၼ်ၶႃႈတေၶႂ်ႈၸုတ်ႇတဵၼ်းႁႂ်ႈလႄႈ တေလႆႈၸုတ်ႇဝၼ်းလႂ်ၽွင်ႈၶႃႈၼၼ်ႉ။ တႆႈပႅတ်ႈၸုတ်ႇ ပုၵ်ႈၸေႃႇတႆႈဝၼ်းထီႉ 18 တႆႈပႅတ်ႈ ဝၼ်းထီႉ 20 တႆႈဢဝ်ၼႃႈ။ 8 တႆႈပႅတ်ႈ မိူဝ်ႈၼႆႉၶႃႈၼေႃႈ။ ၸႂ်ႈယဝ်ႉ လိူၼ် 4 လပ်းလုၵ်ႈၼႃႈ။ ယဝ်ႉၵေႃႈ ဝၼ်းထီႉ 20 တႆႈဢဝ်ၶႃႈၼေႃႈ။ ဢေႃႈၶႃႈလုၵ်ႈ။ ၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈၼမ်ႉႁူးဢေႃႈ။ ဢေႃႈ တီႈၼၢင်းသၢင်းၼႄႇ။ ၶႃႈ။ ယူႇလီမၢၵ်ႈမီးသေၵမ်းၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၵူႈမိူဝ်ႈၵူႈဝၼ်းဢေႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ် ၼမ်ႉမၼ်း ငႃးၽိူၵ်ႇ ငႃးလမ် ၸႃႉၸိူဝ်းၼႆႉၶႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈၼႆႉ တႆးဢဝ်ၶိုၼ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်းၵၼ်လႆႈၶႃႈ။ တေသိုဝ်ႉလူတ်ႉလႃးၵႃးၶီႇ မီးသွၵ်ႉၵျႃႇ ဝၼ်းသုၵ်းတီႈ 20 တၼင်းၼူၺ်ႇ ဝၼ်းတိတ်ႉတီႈ 22 တၼင်းလႃႇ ဝၼ်းၸၼ်တီႈ 23 ၸမ်ၸမ်ၼႆႉ လႆႈလီၼႃႇၶႃႈ။ ၶၢႆႉတီႈယူႇတီႈၵိၼ်ၵေႃႈ မီး 22 လႄႈ 23 ၼေႃႈ။ ဝၼ်းႁူဝ်ၶဝ်ႈ တေပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 22 ၼၼ်ႉၶႃႈ။ ဢၼ်ၼၼ်ႉပဵၼ်ဝၼ်းႁူဝ်ၶဝ်ႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း လႆႈၶႅပ်းပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိုင်ပိူင်သႂ်ၵႂႃႇတေႃႇ 5000 ပီမိူင်း တၢင်းႁိုင်ပိူင်သႂ် တီႈပီႈၼွင်ႉတႆးလႆႈႁူပ်ႉထူပ်းၺႃး ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ႁႂ်ႈလႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈတၼ်းပဵၼ်ပေႃႈၶၢမ်ႇ မႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ထွင်ႇ ပိူင်ပၼ်ပီႈၼွင်ႉတႆး ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။